10 လွင်ႈတၢင်း ဢၼ်ၽူႈၸၢႆးဢမ်ႇပွင်ႇၸႂ် လွင်ႈဢၼ်ၽူႈယိင်းၶဝ်ပဵၼ်။ ၼိုင်ႈ ပေႃးၽူႈယိင်းၶဝ်တၵ်ႉႁႃ ပဵၼ်ယွၼ်ႉဝႃႈၶဝ်ၸႂ်ထိုင်။ သွင် ပေႃးၽူႈယိင်းၶဝ်ယူႇယဵၼ်ယဵၼ် ပဵၼ်ယွၼ်ႉဝႃႈၶဝ်ၸႂ်လဵၵ်ႉ။ သၢမ် ပေႃးၽူႈယိင်းၶဝ်ႁၢမ်ႈ ပဵၼ်ယွၼ်ႉဝႃႈၶဝ်မႆႈၸႂ်ၸွမ်း။ သီႇ ပေႃးၽူႈယိင်းၶဝ်ၶႅၼ် ပဵၼ်ယွၼ်ႉဝႃႈၶဝ်ႁၵ်ႉ။ ႁႃႈ ပေႃးၽူႈယိင်းၶဝ်ဝႃႈဢိုမ်းၼႆ ပဵၼ်ယွၼ်ႉဝႃႈၶဝ်ဢမ်ႇပဵင်းပေႃးၸႂ်။ ႁူၵ်း ပေႃးၽူႈယိင်းၶဝ်လႃႇ ပဵၼ်ယွၼ်ႉဝႃႈၶဝ်ဢမ်ႇၶႂ်ႈႁႂ်ႈသူႁဵတ်းထႅင်ႈ။ ၸဵတ်း ပေႃးၽူႈယိင်းၶဝ်ၸႂ်လမ် ပဵၼ်ယွၼ်ႉဝႃႈၶဝ်ၶႂ်ႈႁႂ်ႈသူၸွမ်းဢွၼ်ႇဝွၼ်း။ ပႅတ်ႇ ပေႃးၽူႈယိင်းၶဝ်လၢတ်ႈဝႃႈဢမ်ႇပဵၼ်သင် ၼၼ်ႉမၢႆထိုင်ဝႃႈၶဝ်ပဵၼ်ႁႅင်းၼႃႇယဝ်ႉ။ ၵဝ်ႈ ပေႃးၽူႈယိင်းၶဝ်လၢတ်ႈဝႃႈ ႁဝ်းသုတ်းသဵင်ႈၵၼ်တီႈၼႆႈလႃႈၼႆၸိုင် ပဵၼ်ယွၼ်ႉၶဝ်ၶႂ်ႈငိၼ်းသူၶိုၼ်းလၢတ်ႈဝႃႈ ႁဝ်းဢမ်ႇၶႂ်ႈသုတ်းသဵင်ႈၵၼ်တင်းသူ။ 10 ထိုင်ၽူႈယိင်းၶဝ်တေပဵၼ်ၵူၼ်းၸိူင်ႉၼႆသေတႃႉၵေႃႈ ၶဝ်ၵေႃႈႁၵ်ႉသူတႄႉဢိူဝ်ႈၼႃႇၼႆဝႃႈ။ လႄႈၼႆႉၵေႃႈပဵၼ် 10 လွင်ႈတၢင်း ဢၼ်ၽူႈၸၢႆးဢမ်ႇပွင်ႇၸႂ် လွင်ႈဢၼ်ၽူႈယိင်းၶဝ်ပဵၼ်။